2 လိူၼ်တၢမ် 3 လိူၼ်တူၵ်းယဝ်ႉ 6 လိူၼ်ၵမ်းမႃး မႄႈၽႃးပၢင်ႇ ဢမ်ႇလႆႈယူႇပႂ်ႉသဝ်ပႅင် သီႇပႃႉလင်ယဝ်ႉ ႁဵတ်းလွင်ႈၵၢၼ်ၼႃႈႁိူၼ်းၼႃႈယေး ၶၼ်ပွမ်ပဵၼ်ၼႃႈသဝ်း။ ၽၢႆႇဢၼ်လုၵ်ႈလၢင်းၵေႃႈတၢင်းၼိုင်ႈ ၶိုင်ၶႂ်ႈၵိၼ်ၶႂ်ႈၼွၼ်း ဢုမ်ႈၶွၼ်ႇတွတ်ႇၼႂ်းဢူႈၵႆႇ တူင်ႉၶွၼ်ႇၶဝ်ႈ မႄႈၼင်ႈသဝ်ယဝ်ႉ ဢုပ်ႇတေႃႇထေႃႇဢိုၼ် လဵၵ်ႉလိုၼ်းၼႃႈလုၵ်ႈ လဵၵ်ႉလႃႈလႃႈလိုၼ်းဢွၼ်ႇဢိူဝ်ႈမႄႈ လဵၵ်ႉလႃႈလႃႈလိုၼ်းဢွၼ်ႇဢိူဝ်ႈမႄႈ ၼွၼ်းမွႆႈလပ်းတႃၼႆႉၼေႃႈ။ ပေႃးဝႃႈၼွၼ်းတိုၼ်ႇၸႅင်ႈမႃးယဝ်ႉ ၸင်ႇၵွႆႈမွမ်း မွမ်းသဵင်ဢွၼ်ႇထၢၼ်ႇ ပေႃးဢူမ်ယွမ်းယွမ်းၼေႃႈ မႄႈဝၼ်းၸႃႇ ႁႃလဵင်ႉၶဝ်ႈလုၵ်ႈလၢင်း ႁူမ်ႈတင်းသၵ်းၶေႃးသၵ်းလႅင်း ထၢၼ်ႇပွမ်ပဵၼ်ၼႃႈသဝ်း။ ထိုင်တီႈမူႇမႂ်ႇယႂ်ႇမႃးယဝ်ႉ ပႆတွမ်ၸွမ်းသဵၼ်ႈတၢင်း ၼိုင်ႈၶႅၼ်ၼႃႇ ဝႆႉဢွင်ႇ ဝႆႉဢႅင်ႇၶွၼ်ႇၶဝ်ႈ ႁဵတ်းဢႃႇႁၢၼ်မႄႈၽႃးပၢင်ႇ ပေႃႈလႄႇၸွမ်းတီႈၸွမ်းဢဝ်ၼႆၼေႃႈ။ တူၺ်းလူမၢင်ပွၵ်ႈ မႄႈၸဝ်ႈဢဝ်သေတႅင် ၸိင်ႇႁဵတ်းၵႂၢႆးတႅင်လၢႆးႁဵတ်းမေႃႈ ႁႂ်ႈဢၼ်ၵၢၼ်ထေႃးလဵၼ်ႈၸွမ်းသဝ် ၵူဝ်လုၵ်ႈယိင်းလုၵ်ႈၸၢႆး လႆႈလၢဝ်လႆႈၵႆႁိူၼ်း။ မႄႈၸဝ်ႈၼွင်ႇတႃၼွင်ႇၶႃႈ ဝႃႈၸႃႇၵႆႉဢုပ်ႇလၢတ်ႈၸူးတေႃႇ တူဝ်ၵေႃႈၼွၼ်းလိူၼ်း ႁဵၼ်းၵေႃႉတၢင်းလုၵ်ႈလၢင်း လုၵ်ႈယိင်းလုၵ်ႈၸၢႆး လဵၵ်ႉပႆႇယႂ်ႇၸႂ်ႁွႆးတိတ်းထိုင်ၼႆၼေႃႈ။ ၸွင်ႇဝႃႈ တၢင်းၼုင်ႈတၢင်းၵိၼ် တၢင်းသုင်းၵေႃႈၼေႃႈ မႄႈၶမ်းၶိုင် ၼိုင်ႈတူင်ႉၶွၼ်း ယွၼ်ႉၶဝ်ႈလုၵ်ႈလၢင်း ႁၢင်ႈပွမ်ပဵၼ်ၼင်ႈပဵၼ်ၼွၼ်း။ ၵူဝ်ဢၼ်တုၵ်ႉၶ လႆႈယၢပ်ႇမႆႈ ယႃႇႁႂ်ႈႁူဝ်ဢွၼ်ႇၶႆႈ တွင်ႉဢွၼ်ႇၶိုၼ်ႈ ယႃႇၸိုၼ်ႈၶႅၼ်မႅင်ႇ မေႃလၢတ်ႈၶျေႃးဝၢၼ်။ ယၢမ်းမိူဝ်ႈဢၼ်လုၵ်ႈၼွၼ်း ဝၼ်းၼႆႉၵေႃႈ ပႆၽၢႆႇၸွမ်းတီႈဢိူၼ်းၵေႃႈ ငွမ်ႈငႅမ်ႈ ၵူဝ်လုၵ်ႈယိၼ်းသဵင်ၼႆၼေႃႈ။ သင်ဝႃႈ ၸဝ်ႈတၢင်းၸႂ်ၵေႃႈ ပဵၼ်လုၵ်ႈလၢင်းၵေႃႈ ထွမ်ႇၶေႃႈသူပ်းၶေႃႈၵႂၢမ်းၵေႃႈ ပဵၼ်မႄႈႁဝ်း ယႃႇပေထဵင် ၽႂ်ၽူႈလႂ်ၵေႃႈ ၸိုင်ႁႂ်ႈမီးၽြႃးၶုၼ် မႄႈၶမ်းၸဝ်ႈႁဝ်း တင်းၸွမ်းမူၺ်။ ၶူပ်ႇမိူဝ်းလၢတ်ႈတေႃႇမႄႈတင်းပေႃႈ ဢေႃႈဢေႃႈၶႃႈၶႃႈ ႁဝ်းယႃႇၵၢင်ၽၢၵ်ႇၵႆဝူၺ်း ၸိုင်ႁႂ်ႈမေႃၶဝ်ႈႁဵၼ်း ဢလုၵ်ႉဢၸွႆး ပေႃးၵပ်းမႄႈမီး ၵုင်ႇမုၼ်တၶူဝ်းသုင်ၼၼ်ႉတႃႉ။ သင်ဝႃႈၼပ်ႉထိုဝ်ၵူဝ်ယမ် လီလဵင်ႉပိူင်မၼ်းတႃႉ ၵူဝ်လႆႈတူၵ်းလူမ်ၼွင်ယွၼ်းၶၢႆဢုင်ႇ မုၼ်တၶူဝ်းၵေႃႈ ပဵၼ်မႄႈႁဝ်းၼႆႉ ႁၢႆသင်တႅၵ်ႇၼိူင်ႇ မဝ်ႇႁိုဝ်မီး။ သုတ်းတီႈတၢႆၽၢၼ်လုၵ်ႈလၢင်းယဝ်ႉပႆႇယဝ်ႉ ႁဝ်းတိုၵ်ႉသူႇတိူင်ႇၶၼ်ၶယေႃးၶီ မီးလွင်ႈတၢင်းတုၵ်ႉၶတုၵ်ႉၶေႃး ၼင်ႇႁိုဝ်ၵေႃႈ ၼႅတ်ႈတိူင်ႇၵၢဝ်ႇႁႃ ၽြႃးၶုၼ်ပေႃႈတင်းမႄႈမႃး ၵုမ်းမႃးၵႅမ်ႈၼႆၼေႃႈ။ ၸင်ႇဝႃႈ ၸၢဝ်းၵူၼ်းၸၢဝ်းမိူင်း တူၵ်းမႃးမွၵ်ႇမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ်။ ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ၼင်ႇႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႇၸရႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵိတ်ႉ ၵၼ်ၸိုၼ်ႈဢေးၸႂ်ၼႆၼေႃႈ။ ၸွင်ႇဝႃႈ ပွၼ်ႉထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ။ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ႇၼႆၼေႃႈ။ တူၺ်းၶႃႈ လုၵ်ႈၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ သေမၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်းလဵၵ်ႉဢိၵ်ႇယႂ်ႇ ၽႂ်ၵေႃႈယေႃးဝႆႈဝၢၼ်းသႃႇၼႆၼေႃႈ။ သိမ်းတီႈတမ်းၼူတ်ႈတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၶႂႃ ပႃးထႅင်ႈၶူးၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဢၼ်ၵူႈၼႃႈ ၵႅၼ်ႇၼမ်မႃးၼွင်ႉ။ သိမ်းတီႈသြႃႇတေႃႇၶမ်း ၸဝ်ႈၶဝ်ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်း မႄႈၼၢင်းသီႇတၵိတ်ႉ ထိင်းၼမ်ႉထိင်းလိၼ်ၼႆၼေႃႈ။ သိမ်းတီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး။ သေမၼ်း ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ၶႆႈလွႆးလွႆး ၵွႆးလၢတ်ႈၸူးဢထူး ၵုင်ႇမုၼ်မႄႈမီးၼမ်ၼႆၼေႃႈ။ သေမၼ်း ႁူင်းမေႃႁူင်းဝၢၼ်းၵေႃႈ ႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်း မႄႈမီးၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဢၼ်ၽုင်းၵုင်ႇဢဝ်ယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူယၢမ်းဢိူၺ်း ဢၼ်မႄႈၶမ်းၸဝ်ႈႁဝ်း ၶႂ်ႈယွၼ်းၶႃႈမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်း တူၼ်ယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶႃႈမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ဢွတ်ႇမႃးထွင်ႇၼႆၼေႃႈ။ ဢၢႆမွၵ်ႇၵႂႃႇၸွမ်းလူမ်း ဢၢႆၵူၼ်ႇၵႂႃႇၸွမ်းၸိုဝ်ႈ ဢူမ်ၼမ်ႉလပ်းၽႃႉ ၶႂ်ႈၸႃႉဢမ်ႇသဵင်ႈ ဢၢမ်းပႃႈၼႃႈ ၶႃႈပႃႈလင် ဢၢပ်ႇၼမ်ႉတႂ်ႈၶူဝ် ဝီႁူဝ်တႂ်ႈၸၢၼ်း ဢၢပ်ႇၼမ်ႉသွၼ်ႈႁူမ်ႇ ၵူမ်ႈၼႃႈသွၼ်ႈလႅတ်ႇ ဢၢင်ႈၶၢႆပိူၼ်ႈသမ်ႉယႃႉ ဢၢင်ႈၵႃႉသမ်ႉၶၼ်လူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း လႆႈသိုပ်ႇသျႄး လႆႈသိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢၢၼ်ႇႁေႃးဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ထွမ်ႇ တႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈထွမ်ႇၵႂၢမ်းတႆး ပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင် ဝေႃးႁႃႇရ ၵႂၢမ်းဝွၵ်ႈ ၵႂၢမ်းဝၢၵ်ႈ ၵႂၢမ်းၵပျႃး တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇယိၼ်းသေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵဝ်ႇ။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢႃႇၸရိယ ၶႃႈတင်းၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေႇ ၵႃႇယ ဝၸီႇ မၼေႃးၵမ်ႇ သမ်ႇတု သလိူၵ်ႈ ၶိူင်ႈမိူၵ်ႈၽေး တၢမ်ႇၶီႈမႆႈ ဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈ ယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်ႇလီ ယိင်ႈပိုင်ႈၵိူဝ်ႇလီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်း ဢိူင်ႇပိူင်သၢမ် ဝႆႈၵူႈပႃး ႁဝ်းၶႃႈ ယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃး ၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶဝ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လွင်ႈမုၼ်တူၼ်ၸႂ် ၼမ်ႉၵႂၢမ်းတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ တိူဝ်းငဝ်းၵုင်ႇၶုၼ် မုၼ်ငဝ်း ၽိတ်ႈပၢင်းဢဝ် ၸဵမ်မၼ်းၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ ၵုင်ႇပေႃႈမႄႈၸဝ်ႈ ၵျေးၸူး ၵူႈၸဝ်ႈၵူႈပႃးၶႃႈ လႆႈၸွႆႈလူင်းမႃး ၵျွတ်ႈမျွၵ်ႈပၼ်ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ ႁႂ်ႈယူႇလီမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း လႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီးသေလႄႈ ပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇဝႆႉသေလႄႈ တေဢဝ်ၸၢတ်ႈၼႆႉၵႂႃႇၼႃႈ ႁႂ်ႈလႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇၼိူင်ႇၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈထွမ်ႇၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင်ဝႃႈ ဝေႃးႁႃႇရ ၵႂၢမ်းၵႂၢပ်ႈပျႃး ၵႂၢမ်းဝွၵ်ႈၵႂၢမ်းဝၢၵ်ႈ ၸႃႉၸိူဝ်းၼႆႉ ပဵၼ်ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆးႁဝ်းၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ႁဝ်းၶႃႈပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း ဢမ်ႇဝႃႈလွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼမ်ႉၵႂၢမ်းတီႈလႆႈထွမ်ႇယိၼ်းၵႂႃႇၵေႃႈ ပဵၼ်ၶွင်ၸၢႆးမူးလိင်ႇၼေႃႈ ၸႃႇတိတၢင်ႇၵေးသီး ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းယေးပိူၼ်ႈၵေႃႈ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈလဵဝ်ၵေႃႈ မိူဝ်ႈယူႇတၢင်းမိူင်းတႆးပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၼပ်ႉယမ်ၵူဝ်းၵွႆႇ ဝိၼ်ဝၢႆႇ ၼပ်ႉယမ်ၵူဝ်းၵွႆႇတႆႈ တႃႇဝၼ်းမိူဝ်ႈၼႆႉ ဢမ်ႇပႆႇလီဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 30 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်ႇလွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်ၸဵင်ႇဢၼ်ဝႃႈၼၼ်ႉ ၸဵင်ႇမႂ်ႇၸဵင်ႇလွင်ႈၵေႃႈယဝ်ႉ ပွင်ႇဝႃႈပဵၼ်လိူၼ်ႁူၺ်ႇတီႈၼိုင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်တႄႇၸႃႉ ႁဵတ်းႁႅၵ်ႈဝၼ်းဢွၼ်တၢင်းသုတ်း ၶိင်ႇယၢမ်းဢွၼ်တၢင်းသုတ်း ၼႂ်းဝၼ်း ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ၵျႃႇသပတေးလႄႈၸၼေႇၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းၸၼေႇ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတႄႇၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ လွင်ႈၼႃႈၵၢၼ် လွင်ႈတၢင်းပဵၼ်ယူႇ တၢင်းႁဵတ်းႁၢင်ႈသၢင်ႈပွင် ၵူႈသမ်ႇၵူႈလွင်ႈ လႆႈႁဵတ်းႁႅၵ်ႈမႃး ၺႃးဝၼ်းလီမႃးယဝ်ႉ မိူဝ်ႈၼႆႉၵေႃႈ သိုပ်ႇႁဵတ်းၵႂႃႇ ပေႃးပဵၼ်ၼင်ႇၼၼ် လူဝ်ႇႁဵတ်းၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီလိုဝ်ႈလီၵိုတ်း ပီႈၼွင်ႉႁဝ်းၶႃႈ။ လွင်ႈဝႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၼၼ်ႉ တေႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ မိူၼ်ၼင်ႇ တေၸႃႉပုၵ်းႁိူၼ်းမႂ်ႇၼႄႇ ၶိုၼ်ႈယူႇႁိူၼ်းမႂ်ႇၼႄႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး သိုဝ်ႉပိတ်ႉၸေး ၵႃႈၶၼ်တၢၼ်ႇ ၽူဝ်းယႂ်ႇလူင်ၼႄႇ တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃး ၽုၺ်ႇပၢင်လိၵ်ႈပၢင်တြႃးၼႄႇ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ တေၸႃႉ ၵႂႃႇႁဵတ်းၵၢၼ်မႂ်ႇ ႁဵတ်းႁႅၵ်ႈၼႃႈၵၢၼ်မႂ်ႇ လူင်းၼႃႈၵၢၼ်မႂ်ႇ ပဵၼ်ဝၼ်းဢွၼ်တၢင်းသုတ်းၼႄႇ။ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈဝၼ်းပႅတ်ႈၼေႃႈ။ ယဝ်ႉၵေႃႈ လႄႉၵၼ်ၼပ်ႉတွၵ်ႇ ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ ပေႃးပဵၼ်လိူၼ်မႂ်ႇ တေဢဝ်လိူၼ်မႂ်ႇၶိုၼ်ႈ 1 ၶမ်ႈ တေႃႇပေႃးထိုင်လိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈၼၼ်ႉ ဝၼ်းလႂ်တေလီၼေႃႈ။ ပေႃးလိူၼ်လွင်ႈ တေဢဝ်လိူၼ်လွင်ႈ 1 ၶမ်ႈ တေႃႇပေႃးထိုင်လိူၼ်လပ်းၼၼ်ႉ ဝၼ်းလႂ်တေလီၼေႃႈ။ ပိူၼ်ႈလႄႉၵၼ်ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ ၸိူဝ်းၸႃႉပဵၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇပွင်ႇၸႅင်ႈလႅင်းလီ ဢမ်ႇမီးပိင်ႇၺႃႇၺၢၼ်ႇ လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လွင်ႈၼပ်ႉတွၵ်ႇ လိူၼ်မႂ်ႇလိူၼ်လွင်ႈ ပိူၼ်ႈၵေႃႈတေတွင်ႈထၢမ်ထိုင် ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ လွင်ႈၼပ်ႉတွၵ်ႇ ဢမ်ႇဝႃႈ သြႃႇသမႃး ယူႇၼိူဝ်ၵၢၼ်ႇၼိူဝ်ၵျွင်းဝႃႈ ပေႃႈထဝ်ႈၵျွင်း မႄႈထဝ်ႈၵျွင်းဝႃႈ ပေႃႈၸေးလေးဝႃႈ ပေႃႈထဝ်ႈၸေးလေး မႄႈထဝ်ႈၸေးလေးဝႃႈ ယိင်းၸေးလေးဝႃႈ ၸၢႆးၸေးလေးဝႃႈ ထဝ်ႈဝၢၼ်ႈထဝ်ႈၼႃးဝႃႈ ၸႃႉၸိူဝ်းၼႆႉ သၢင်ႇထၢၵ်ႈၸၢင်ႈထၢၵ်ႈဝႃႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ လွင်ႈၼပ်ႉတွၵ်ႇလိူၼ်လၢဝ်ဝႃႈ ပိူၼ်ႈၵေႃႈတေတွင်ႈထၢမ်ဝႃႈ ဝၼ်းလိူၼ်မႂ်ႇ ဝၼ်းလႂ်လီဢေႃႈ၊ လိူၼ်လွင်ႈဝၼ်းလႂ်လီၶႃႈ၊ လိူၼ်ၵိၵ်ႉၸွင်ႇလီႁဵတ်းၶႃႈ၊ လိူၼ်ၵူပ်ႉၸွင်ႇလီႁဵတ်းၶႃႈ ၼၼ်ႉၼေႃႈ ၸွင်ႇၵွႆႈတေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ငိူင်ႉဝႄႈၼေႃႈ ပၢႆပေႃးၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵွႆႇတႆႈ တႃႇတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းဝႆႈၽြႃးၶၢမ်ႈပီ ၼင်ႈၵမ်ႇမထၢၼ်း ပွင်ၵၢၼ်လီၵွင်းမူးၵုသူဝ်ႇၶၢမ်ႈပီ ပဵၼ်ဝၼ်းလီဝၼ်းထုၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ဝၼ်းမိူဝ်ႈၽုၵ်ႈၼႆႉၶႃႈ တႆးၵၢင်ၶိုၼ်းၼေႃႈ ဢမ်ႇၸႂ်ႈၵၢင်ၼႂ်ၶႃႈ တႆးၵၢင်ၶိုၼ်း တေဢဝ် 9 မူင်း 9 မိၼိတ်ႉၵေႃႈလႆႈ၊ 10 မူင်း 9 မိၼိတ်ႉၵေႃႈလႆႈ၊ 11 မူင်း 9 မိၼိတ်ႉၵေႃႈလႆႈ။ မိူဝ်ႈႁဝ်းတေဢဝ်ၽႆးၸပ်းတဵၼ်းတႆႈ ၵၢၼ်ႁၢင်ႈႁႅၼ်း ႁဝ်းႁၢင်ႈႁႅၼ်းဝႆႉ ၸဵမ်မိူဝ်ႈႁူဝ်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸပ်းတဵၼ်းၵေႃႈ ၸပ်းၽၢႆႇသၢႆႉမိုဝ်းႁဝ်း ၵႂႃႇႁႃၽၢႆႇၶႂႃမိုဝ်း၊ ၸပ်းလႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဢွၼ်တၢင်း ၸွင်ႇၵွႆႈမႃးၸပ်းလႅမ်ႈမဵတ်ႉတႃႇပႃႇရမီႇ ၽၢႆႇၶႂႃမိုဝ်းႁဝ်းၼေႃႈ။ ၽူဝ်လႄႈမေး မေးလႄႈၽူဝ်ၶႃႈ ၸၵ်းၸူဝ်းၸုင်ဢဝ်ၵၼ်သေလႄႈ ဢွၼ်ႁူဝ်ထူဝ်းတၢင်း လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇၶႃႈၼေႃႈ။ ပၢႆပေႃးၵၢၼ်လႂ် ၵျွင်းလႂ်ၼေႃႈ ဢိူင်ႇလႂ် ဝၢၼ်ႈလႂ် မိူင်းလႂ် ပိူၼ်ႈမီးသင်ႇၶႃႇရႁၢၼ်း တီႈပိူၼ်ႈၸူးတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပိူၼ်ႈတေမႃးတုင်းသွမ်း ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 1 ၸႃႉၸိူဝ်းၼႆႉၼေႃႈ။ ယႃႇပေလိုမ်းၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၽူဝ်လႄႈမေး မေးလႄႈၽူဝ် ပႃးၵၼ် လုၵ်ႉၵၢင်ၼႂ်တဵမ်ၸဝ်ႉ မႃးလွင်းသွမ်း တီႈၸဝ်ႈသင်ႇၶႃႇရႁၢၼ်း တူဝ်တၢင်ႇတူဝ်တႅင်း ပုတ်ႉထၵေႃးတမၽြႃး တေမႃးၵျွတ်ႇပၼ်ႁဝ်းလႆႈ လွင်းသွမ်း လႆႈသႂ်ႇသွမ်း ၼႂ်ၵၢင်ၼႂ်တဵမ်ၸဝ်ႉ ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 1 ၼၼ်ႉၵေႃႈ ပႃးၵၼ်ႁဵတ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ လႄႇၵၢင်ၶၼ်ၵၢင်ၶိုၼ်းလိုၵ်ႉသေလႄႈ မိူင်းပႆႇလႅင်း ပႆႇပွၵ်ႈႁိူၼ်း ၵၢၼ်လီၵွင်းမူးၵုသူဝ်ႇ ႁဵတ်းသေပွၵ်ႈ သမ်ႉမုင်ႈမွင်းႁႃတၢင်းၶိုၼ်ႈယႂ်ႇ တၢင်းမၢၵ်ႈမီး မိူၼ်ၼင်ႇပိူၼ်ႈ မၼ်းၵေႃႈဢမ်ႇလႆႈၼေႃႈ။ ပၢၼ်ပဵၼ်ၵူၼ်း ဢမ်ႇလႆႈသဵင်ႈဢမ်ႇလႆႈၼႄး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ယူႇတီႈဝႃႇသၼႃႇၵုသူဝ်ႇ ဝႃႇသၼႃႇၽႂ်ထိုၵ်ႈ ၵုသူဝ်ႇၽႂ်ထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸိူဝ်ႉၸၢတ်ႈပိူၼ်ႈ ဝႃႇသၼႃႇ ထိုင်ၵုသူဝ်ႇ ထိုင်ပိူၼ်ႈၵေႃႈ လႆႈၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပဵၼ်ဢၼ်ၶိုၼ်ႈယႂ်ႇမၢၵ်ႈမီး မိူဝ်ႈလဵဝ်ၵေႃႈ လႆႈၸၢမ်းၸေႉၸိမ်ႇ တၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်းၵေႃႈ ၼမ်လိူင်ႇၵၼ် ၼၼ်ႉၶႃႈယဝ်ႉ ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၽူႈၸွမ်းတိတ်းတၢမ်း သိုပ်ႇသၢၼ်ၸွႆႈ ပိုၼ်ၽႄႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉတႄႉ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ မိူဝ်ႈၽုၵ်ႈတေၵႂႃႇ ပုၵ်ႉၸေႃႇပေႃႈၸေးလေး မိူဝ်ႈၽုၵ်ႈတေၵႂႃႇ ယဝ်ႉၵေႃႈ တေၵႂႃႇသူင်ႇၶွင်ပႃးၶႃႈ ႁဝ်းၵႃႉႁဝ်းၶၢႆဢေႃႈ ၸူမ်းၸွမ်းၼႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵႂႃႇၼႂ်းဝဵင်းၵဵင်းမႆႇၵေႃႈ မိူင်းထႆးပွတ်းႁွင်ႇၼႆႉၵေႃႈ မိူၼ်ၼင်ႇဝႃႈၵႃး မိူၼ်ၼင်ႇမူတ်ႉၼႆႉ ပီႈၼွင်ႉႁဝ်းၶႃႈ ပဵၼ်တႅဝ်းပဵၼ်တႅဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁဝ်းၵေႃႈ ၵူႈပွၵ်ႈႁဝ်းယၢမ်ႈၸႂ်ႉၼၢႆႇလဵဝ် ၶိင်ႇၼႃႇလီႇၵွင်မွင်း ယၢမ်းႁဝ်းတေၵႂႃႇတႃႇပႆတၢင်း ႁဝ်းၵေႃႈထႅင်ႈပၼ်ထႅင်ႈ 1 ၼႃႇလီႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတၢၼ်ႇလီၸႂ်ႉၼႃႇလီလဵဝ် မၼ်းတေလႆႈၸႂ်ႉ 2-3 ၼၢႆႇပုၼ်ႉ မိူဝ်ႈလဵဝ်ၼႆႉ ၵႃးမွင်တီႈၵေႃႈ ၵႂႃႇၵမ်းၼိဝ်ႉၵမ်းၶိုပ်ႈၵမ်းသွၵ်ႇ မၼ်းပဵၼ်ၼင်ႇၼႆၶႃႈ။ ယႃႇပေၸႂ်လမ်ၼႃႈ ယႃႇပေလႃႇႁင်းၵၼ် ယႃႇပေလႆႈပွင်ႉႁင်းၵၼ် ၵူၼ်းလႄႈၵူၼ်းၼင်ႇၵၼ် ႁႂ်ႈမီးတၢင်းမဵတ်ႉတႃႇယူႇလူၺ်ႈၵၼ်သေလႄႈ ၶႅၼ်းတေႃႈ ႁဝ်းၵေႃႈ ၽႃႇဝၼႃႇ ဢထိထၢၼ်ႇဝႃႈ ႁႂ်ႈငိုၼ်းလႆၵွင်ထွင်းလႆမႃးသေလႄႈ ႁႂ်ႈပိူၼ်ႈလႆႈဢဝ်ငိုၼ်းၶမ်းမႃးၸႂ်ႉၸၢႆႇ ၼႂ်းဝၢၼ်ႈၼႂ်းမိူင်းၼမ်ၼမ်သေလႄႈ ႁႂ်ႈတၢင်းပဵၼ်ယူႇ ၵူၼ်းလႄႈၵူၼ်းၼင်ႇၵၼ် ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ ၵူၼ်းၸိူဝ်ႉၶိူဝ်းၽႃႇသႃႇလႂ်ၵေႃႈယဝ်ႉ ယႃႇပေလႆႈတူၵ်းယၢပ်ႇတူၵ်းၵိၼ်းသေလႄႈ ႁႂ်ႈငိုၼ်းၶမ်းလႆမႃးၼွင်းမႃး တႃႇဝုၼ်ႇပုၼ်ႈၽွၼ်း ယူႇၵႂႃႇၵိၼ်ၵႂႃႇ ၸိူဝ်ႉၸၢတ်ႈပဵၼ်ပေႃႈပဵၼ်မႄႈၵေႃႈ ႁႂ်ႈမီးငိုၼ်းၶမ်း တႃႇတီႈတေလႆႈသူင်ႇလုၵ်ႈလၢင်းႁဵၼ်းလိၵ်ႈႁဵၼ်းလၢႆး လုၵ်ႈလၢင်းႁဵၼ်းလိၵ်ႈႁဵၼ်းလၢႆးၵေႃႈ ၼင်ႇႁိုဝ် ၶဝ်တေလႆႈႁဵၼ်းလိၵ်ႈလၢႆးတီႈလီလီသေလႄႈ ဢဝ်တၢင်းလီၼၼ်ႉ မႃးယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၵႂႃႇၼႃႈ။ ယႃႇပေလႃႇထ ယႃႇပေပွင်ႉႁင်းၵၼ် ယႃႇပေႁဵၼ်းႁူႉၸွမ်း မိူၼ်ၼင်ႇမွင်ၵေႃႉ ၵတ်းၼႃႇၵေႃႈလႃႇ လႅတ်ႇမႆႈၼႃႇၵေႃႈလႃႇ ၽူၼ်တူၵ်းၵေႃႈလႃႇ ၵႂႃႇလႃႇႁႄႉႁၢင်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ထမ်ႇမၸႃႇတိၸၢတ်ႈၵိူတ်ႇပဵၼ်မႃးၼင်ႇၼၼ်ယူႇယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပၢၼ်ပဵၼ်ၵူၼ်းၼင်ႇႁိုဝ် ႁဝ်းတေဢမ်ႇလႆႈပိူင်ႈ ႁိူင်ႈၵိူင်းမိူၵ်ႈလိူင်ႇၼႂ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ မၼ်းပဵၼ်တၢင်းသၢၼ်ၶတ်း တၢင်းမႅတ်ႈတၢင်းမၢၼ် တႃႇတီႈတေႁဝ်း ၼႃႈၵၢၼ်ႁဝ်းၼႆႉ ၼႃႈႁိူၼ်းႁဝ်းၼႆႉ တေၶိုၼ်ႈယႂ်ႇၵႂႃႇၼႃႈၵေႃႈ ၶတ်းၸႂ်ဝႄႈ ယႃႇပေလႆႈႁိူင်ႈၵိူင်းမိူၵ်ႈလိူင်ႇၼႂ်း ၵႃႇယၵမ်ႇ ၵႃႇယၵမ်ႇဢပျတ်ႈ မီးၸႂ်ၶႂ်ႈပေႃႉ ၶႂ်ႈႁႅမ် ၶႂ်ႈငႅၼ်း ၶႂ်ႈလၵ်ႉၶူဝ်းလဵင်းပိူၼ်ႈ ၸႃႉၸိူဝ်းၼႆႉ ၵႃႇယၵမ်ႇပျတ်ႈ ၵႃႇယၵမ်ႇဢပျတ်ႈတင်းသဵင်ႈ ၶႂ်ႈႁႂ်ႈပိူၼ်ႈလႆႈလူႉလႆႈသုမ်း ပီႈၼွင်ႉႁဝ်းၶႃႈ။ ဝၸီႇၵမ်ႇဢပျတ်ႈ ၸႂ်ႉၼမ်ႉၵႂၢမ်းၼႆႉ လႃႇႁင်းပိူၼ်ႈ ဝႃႈႁင်းပိူၼ်ႈ သေႃႇသူၼ်းယႃႉတဝ်ႈၵဝ်း ႁႂ်ႈပိူၼ်ႈၽိတ်းၵၼ်မေႃးၵၼ် ၸႃႉၸိူဝ်းၼႆႉ သိၵေႇသေႇၼေႇ သမ်ႇမုၵ်ႉတေႃႇပိူၼ်ႈ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ဝၸီႇၵမ်ႇဢပျတ်ႈ။ မၼေႃးၵမ်ႇဢပျတ်ႈၵေႃႈ ၸႂ်ႁဝ်းၼႆႉ မၵ်ႉဢွၵ်းဢေႃႁဝ်းၼႆႉ ႁဝ်းဢမ်ႇလႆႈပဵၼ်ၵူၼ်းမီးပိင်ႇၺႃႇၺၢၼ်ႇ ၵူၼ်းမီးပိင်ႇၺႃႇၺၢၼ်ႇ ပိူၼ်ႈႁွင်ႉဝႃႈ ၵူၼ်းလႆႈဢဝ်ပိင်ႇၺႃႇၺၢၼ်ႇၼၼ်ႉ လူလွမ်လုမ်းလႃးတူဝ်ၸဝ်ႈၵဝ်ႇသေလႄႈ ၵႅတ်ႇၶႄသဵၼ်ႈတၢင်း ဢမ်ႇႁႂ်ႈတူဝ်ၸဝ်ႈၵဝ်ႇလႆႈႁဵတ်းတၢင်းမိူၵ်ႈတၢင်းလိူင်ႇ သေႃႇသူၼ်းႁႂ်ႈတူဝ်ၸဝ်ႈၵဝ်ႇ ၵျၢမ်ႇမႃႇၶတ်းၸႂ် လွင်ႈပုၼ်ႈတႃႇၽွၼ်းလီၶႃႈ။ ၵူၺ်းၼႃႇ မၼေႃးၵမ်ႇဢပျတ်ႈ ၵူၼ်းတီႈမီးဢပိင်ႇၺႃႇ ၼၼ်ႉၵေႃႈ ၸႂ်ႉပိင်ႇၺႃႇတၢင်းမေႃတူဝ်ၸဝ်ႈၵဝ်ႇ ၵႂႃႇတႅပ်းတတ်းၵေႃႉၼၼ်ႉ ၵႂႃႇဝႃႈႁင်းၵေႃႉၼၼ်ႉ ဢၼ်ၼၼ်ႉမၼ်းလီ ဢၼ်ၼၼ်ႉမၼ်းပဵၼ်ၼၼ် ဢၼ်ၼႆႉမၼ်းယၢမ်ႈသေၵဝ် ဢၼ်ၼၼ်ႉမၼ်းပဵၼ်ၼင်ႇၼႆ ၵႂႃႇတႅပ်းတတ်းတၢင်ႇၵေႃႉသေလႄႈ ဢဝ်ပိင်ႇၺႃႇၺၢၼ်ႇ ၵႂႃႇပေႉၵိၼ်ပိူၼ်ႈ ႁဵတ်းႁၢင်ႈပိူၼ်ႈ လႆႈလူႉလႆႈသုမ်း တႅၵ်ႇယၢႆႈတေႃႇၵၼ် ၼၼ်ႉၵွပ်ႈပိူဝ်ႈ မၼေႃးၵမ်ႇ မၵ်ႉႁူဝ်ၸႂ် မၵ်ႉဢွၵ်းဢေႃၼၼ်ႉ လႆႈႁဵၼ်းႁူႉလွင်ႈပၢႆး ပိူၼ်ႈႁွင်ႉဝႃႈပဵၼ်ဢပိင်ႇၺႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈသေၼႄတေႃႇၽႂ်ၶႃႈၼေႃႈ။ ပီၵဝ်ႇတေသုတ်းသဵင်ႈၵႂႃႇ ၼႂ်းပီသႃႇသၼႃႇ 2566 ဝႃႈ တေသုတ်းသဵင်ႈၵႂႃႇ ၼႂ်းဝၼ်းမိူဝ်ႈၽုၵ်ႈၼႆႉလႄႈ ဢၼ်လႂ်တီႈမၼ်းလီၵေႃႈ ယႃႇပေႁႂ်ႈမၼ်းၸပ်းၵႂႃႇၸွမ်း ၼႂ်းပီတေမႃး ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 1 တေငဝ်ႈယဵပ်ႇယၢင်ၶဝ်ႈၵႂႃႇ ၼႂ်းပီသႃႇသၼႃႇ 2567 ဝႃႈၼေႃႈ။ ပၢင်တၢႆးဢမ်ႇပႆႇၵႂႃႇၶႃႈၼႃႈ ပီႈၼွင်ႉႁဝ်းၶႃႈ ပၢင်တၢႆးဢမ်ႇပႆႇမိူဝ်းၼေႃႈ။ ပၢင်တၢႆးတေၵႂႃႇတေမိူဝ်း တေလႅၵ်ႈတေလၢႆႈ ပီပိုင်ႈပီဢိင်ပုၼ်ႉဢႃႈ သၢင်းၵျၢၼ်ႇလွင်ႈပုၼ်ႉဢႃႈ ၼၵႃးၸင်ႇၵွႆႈမႃးတၢင်ႇတီႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဝၼ်းၸၼေႇ ဝၼ်းသဝ် တေလႆႈၵႂႃႇပုၵ်ႉၸေႃႇၵၼ် တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီၼႆႉဢွၵ်ႇပဵၼ်သွင်ၽႃႇသႃႇၵေႃႈ ၵႂႃႇပဵၼ်ၸဝ်ႈၶွင်လႆႈဢႃႈ ၽႂ်ဢိတ်းၼိုင်ႈၶႃႈ ပေႃးသဵင်ႈယဝ်ႉၵေႃႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေဝႆႉလူဝႆႉတူၺ်း ဝႆႉၽတ်းဝႆႉႁေႃး ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းပီတေမႃး 2567 ဝႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းမူၺ်ႉႁၢင် ဝၼ်းလႂ်တၢင်းတိမ်ႇလီ ၶိတ်းတူၵ်းသႂ်ႇတီႈလႂ် ၶိတ်းတူၵ်းသႂ်ႇတီႈ ၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းလုမ်သဝ် ၶုမ်သဝ် ၶိတ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်းၼႃး မၼ်းမူၺ်ႉႁၢင် မၼ်းမူၺ်ႉလွင်ႈၼမ်ႉ ၵဵဝ်ႇလူၺ်ႈၼမ်ႉ ၵေႃႈဢမ်ႇလီတေၸႃႉႁဵတ်းႁႅၵ်ႈ။ ဝၼ်းလႂ်ႁွင်ႉၶႂၼ်မႃး မႃး ဝၼ်းလႂ်ပဵၼ်ဝၼ်းၽီၵိၼ်ႁၢင်ႈ ဝၼ်းလႂ်တေၽုၵ်ႇတေသွမ်ႈ ဢဝ်ႁၢၵ်ႈဢဝ်ႁူဝ် ဢဝ်လမ်းဢဝ်တူၼ်ႈ ဢဝ်ၵိင်ႇဢဝ်ၵၢၼ် ဢဝ်ယွတ်ႈဢဝ်ဝႂ် ဝၼ်းလႂ်တေလီ ဝၼ်းလႂ်တေတႄႇၼႃႈႁိူၼ်းတႃယေးလႆႈ ဝၼ်းလႂ်တေၶၢမ်ႇသၢင်ႇၺၢပ်ႈၸၢင်းလႆႈလီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တေဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ ဢွၵ်ႇပဵၼ်သွင်ၽႃႇသႃႇပၼ် ၼႂ်းၼိုင်ႈပပ်ႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸဝ်ႈၶွင်လႆႈ တီႈၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇၼႂ်းဝဵင်းလမ်းပုၼ်းဢေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈတေၵူဝ်းၵႂၢႆႇတႆးၵၼ် မိူဝ်ႈၽုၵ်ႈၵေႃႈ ၽိတ်ႈပၢင်းၵႂႃႇဝႆႉပၼ်ၸေႇၸုင်ႇယဝ်ႉဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇၽုၵ်ႇၸွတ်ႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်းၶႃႈဢေႃႈၼေႃႈ။ ၼွၵ်ႈဝဵင်းၵျွင်းၼႃး ၽၢႆႇတၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈသႅင်ႇသီၶဵဝ်ၶဵဝ် ယူႇတီႈၸဵင်ႇၶွင်ၵၢတ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽုၵ်ႇၸွတ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႈ ပီႈၼွင်ႉတၢင်းႁွတ်ႇ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈလိမ်းမႄႈတႅင် မီးႁႂ်ႈၽုၵ်ႇၸွတ်ႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈၼေႃႈ။ ၸွမ်းသႅင်ႇတီႈၼၼ်ႈတီႈၼႆႈ ၵျွင်းတီႈၼၼ်ႈတီႈၼႆႈ လႄႇၶၢႆၸွမ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ၵွပ်ႈပိူဝ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႆႈၶျႃးထမ်း ဝိုတ်ႉဝိုဝ်ႈ ပိုလဵၼ်ႈ ၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၼေႃႈ။ ပဵၼ်ၶွင်မီးၵႃႇထႃႇ တၢင်းတူဝ်တႅမ်ႈ ၵႃႇထႃႇတူဝ်ၸုၵ်းတူဝ်မုၼ်း သြႃႇသမႃးတႄႉတႄႉ ၸွင်ႇတေၸုၵ်းမုၼ်းလႆႈ ၼၼ်ႉၼႃႇ ၽိတ်ႈပၢင်းၵႂႃႇဝႆႉပၼ် တီႈဝၢၼ်ႈၵျေႃႉလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ တေဢဝ်တၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈမီးၽႆးလႅင်ၽႅပ်ႉမႅပ်ႉ တီႈၵျေႃႉလႄးထႅင်ႈ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ႁဝ်းၵေႃႈယၵ်ႉတူၺ်း တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ပုၵ်ႉၶဝ်ႈၵႂႃႇတီႈၼၼ်ႈ ပုၵ်ႉၸွတ်ႇတီႈၼၼ်ႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တေဢဝ်လၢႆပပ်ႉၵေႃႈ မၢႆတွင်းဝႆႉ ၶႄႇၵႃႈဝႆႉ ၽၢၵ်ႇမၢႆၽူင်းဝႆႉ လႆႈၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉတေဢဝ်ႁႃႈပပ်ႉဢေႃႈ မွင်ၵေႃႉတေဢဝ် 10 ပပ်ႉဢေႃႈ တေဢဝ်ၵႂႃႇလူႇပၼ် ၸဝ်ႈသၢင်ႇၸဝ်ႈၸၢင်းၶႃႈ၊ တေဢဝ်လူႇပၼ် တီႈၵၢၼ်တီႈၵျွင်း လူႇပၼ်ထဝ်ႈဝၢၼ်ႈထဝ်ႈၼႃး လူႇပၼ်ပေႃႈၸေးလေး ပေႃႈထဝ်ႈၽူႈယႂ်ႇၵူၼ်းလူင်ၼႂ်းဝၢၼ်ႈဢေႃႈ။ ၵူၼ်းၼႂ်းဝၢၼ်ႈလႆႈမႃးတိူင်ႇပၢင် ပေႃႈထဝ်ႈ လုၵ်ႈဢွၼ်ႇတေဢွၵ်ႇၵႃးမႂ်ႇဝႃႈ တေဢွၵ်ႇလႆႈဝၼ်းလႂ် ၵူၼ်းထဝ်ႈပိူၼ်ႈၵေႃႈ ၽုၺ်ႇတူၺ်းၼႂ်းပပ်ႉယဝ်ႉၵေႃႈ လၢတ်ႈၼႄ လိူၼ်ၼၼ်ႉလီ လုၵ်ႈ လိူၼ်ၼၼ်ႉလီ ဝၼ်းတီႈၵႃႈၼၼ်ႉ ဢွၵ်ႇၶိင်ႇၼၼ်ႉၼႃႇ။ တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵမ်းလိုၼ်းသုတ်းၵေႃႈ ထိုင်ဝၼ်းလိူၼ် 5 လိူၼ် 5 လိူၼ် 11 ဢွၵ်ႇဝႃႇမႃး ၼၼ်ႉၼႃႇ ထိုင်ပဵၼ်တီႈမႃးၶွင်ဝႃႈ ၵႂႃႇယွၼ်းၵၼ်ႇတေႃး ပေႃႈမႄႈၸဝ်ႈၵျေးၸူးၵုင်ႇ ၽြႃးတြႃးသင်ႇၶႃႇ ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၼႂ်းဝၢၼ်ႈၼႂ်းၼႃး ၼိူဝ်ၵၢၼ်ၼိူဝ်ၵျွင်း မီးပိင်ႇၺႃႇ မီးပႃႇရမီႇ တႃႇတီႈတေတီႉၽဵဝ်ႈသဵၼ်ႈတၢင်းလႄႈ မွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ၼႂ်းဝၢၼ်ႈၼႂ်းၼႃး လႆႈၶိုၼ်ႈယႂ်ႇမၢၵ်ႈမီးၵၼ်။ ၵူၺ်းၼႃႇ ပေႃးႁဝ်းပဵၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ပိူၼ်ႈပဵၼ်သြႃႇ ႁဝ်းပဵၼ်သြႃႇ၊ ပိူၼ်ႈပဵၼ်တၵႃႇ ႁဝ်းပဵၼ်တၵႃႇ၊ ပိူၼ်ႈယူႇၵျွင်း ႁဝ်းယူႇၵျွင်း လုၵ်ႈလၢင်းလုၵ်ႈလၢၼ် မႃးတွင်ႈထၢမ် ဢူဝ်ႈ ဝၼ်းၼၼ်ႉသႂ်ႇသီၼၼ်ႉ ၸွင်ႇတေလႆႈၶႃႈ ပေႃႈထဝ်ႈ၊ ဝၼ်းၼၼ်ႉတေၵႂႃႇၼႃႈတၢင်းၼၼ်ႉ ၸွင်ႇလီၶႃႈ မႄႈပႃႈ။ ပေႃးႁဝ်းဢမ်ႇမီးပိင်ႇၺႃႇ ပၢႆးႁူႉပၢႆးမေႃ လုၵ်ႈလၢင်းလုၵ်ႈလၢၼ် မႃးတွင်ႈထၢမ်ႁဝ်းယဝ်ႉ ႁဝ်းၵေႃႈလီဢၢႆ ပီႈၼွင်ႉႁဝ်းၶႃႈၼေႃႈ။ လီဢၢႆမဝ်ႇၵႃးယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ ႁဝ်းၵေႃႈတေထဝ်ႈတေၵႄႇၵႂႃႇ ၵူႈမိူဝ်ႈၵူႈဝၼ်းသေလႄႈ တၢင်းၼပ်ႉယမ်ၵူဝ်းၵႂၢႆႇမၼ်းၵေႃႈ တေဢေႇလူင်း။ ပေႃးၸိူင်ႉၼင်ႇၼၼ် ႁဝ်းမီးပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇဝႆႉ ႁဝ်းၵေႃႈလူတူၺ်းပၼ် လုၵ်ႈလၢင်းလုၵ်ႈလၢၼ်လႆႈ။ မွင်ၵေႃႉ လုၵ်ႈလၢင်းလုၵ်ႈလၢၼ် ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး မေႃလိၵ်ႈတႆး မေႃလိၵ်ႈထႆး မေႃလိၵ်ႈထႆး မေႃလိၵ်ႈတႆး မွင်ၵေႃႉ မေႃတင်းသွင်ၽႃႇသႃႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃးႁဝ်းၵေႃႈ ႁေႃးပၼ်ၼေႃႈ။ တူၺ်းပၼ်လုၵ်ႈလၢင်းလုၵ်ႈလၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ။ ၶဝ်သိုဝ်ႉလူတ်ႉလႃးၵႃးၶီႇမႃးၵေႃႈ ဢူဝ်ႈ ၶဝ်မီးလုၵ်ႈမီးလၢင်းၼေႃႈ ဢမ်ႇၸဝ်ႈၸူႉၸႂ်ၼမ်ၼေႃႈ ဢမ်ႇမိူၵ်ႈဢမ်ႇလိူင်ႈၼေႃႈ ၽူဝ်ဢမ်ႇပေႉၵိၼ်မေး မေးဢမ်ႇၵိၼ်ဝူၺ်ႇၸၢႆးဝူၺ်ႇ မေးဢမ်ႇမိူၵ်ႈဢမ်ႇလိူင်ႈၼေႃႈ ႁၵ်ႉလုၵ်ႈႁၵ်ႉလၢင်း ဢလူဝ်းလူဝ်းလူဝ်း ၶိူဝ်းတႆးႁဝ်းၵေႃႈ တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၼေႃႈ။ ပေႃးၸိူင်ႉၼင်ႇၼၼ် ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ တီႈပဵၼ်ၶွင်တႄႉတႄႉၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇဢေႃႈ တီႈတေၸႂ်ႉပီတေမႃးၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ်မိူင်းၽၢင် ပူႇၸေႃႇၵူဝ်းၵွႆႇတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ သွင်ၽႃႇသႃႇၼေႃႈ ယူႇၼႂ်းပပ်ႉလဵဝ်ၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ၼင်ႇတီႈလႆႈလၢတ်ႈပၼ်မိူဝ်ႈၵႆႈဝႃႈ ပဵၼ်ဝၼ်း 8 ၶွင်လိူၼ်ၸဵင်ၼေႃႈ။ ဢမ်ႇလီတႄႇၸႃႉ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ဢမ်ႇလီႁဵတ်း ပိူၼ်ႈတေႁိုတ်းသႂ်ႇႁဝ်း ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ မိူဝ်ႈၼႆႉ ငိူင်ႉဝႄႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃးပႃး ဢမ်ႇလီတႄႇၸႃႉ ႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်းၼႆလႄႈ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ဢမ်ႇလီတႄႇၸႃႉ လႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇလႄႈ ဢမ်ႇလီတႄႇၸႃႉ ဢွၵ်ႇတိုၵ်းဢွၵ်ႇယိုဝ်း လႆႈလူႉလႆႈသုမ်း ဢမ်ႇလီႁဵတ်းၼေႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵႂၢႆး ၼၼ်ႉ ဢမ်ႇလီတႄႇၸႃႉ သိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၵမ်းၵေႃႈ ၺႃးၽေး ၺႃးၽေးလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းဝႃႈ ၵမ်းၵေႃႈ ၽႃႉၽႃႇၵႂၢႆးတၢႆဝႃႈ ၸႃႉၸိူဝ်းၼႆႉ ၵမ်းၽေးၼမ်ႉၽေးၼႆႉဝႃႈ ၵႂၢႆးၵႂႃႇၶီႈတူၵ်းၽင်ႇႁိုၵ်းဝႃႈ ၸႃႉၸိူဝ်းၼႆႉ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈၵႂၢႆးၵေႃႈ ႁႂ်ႈဝႄႈပႃး ပၢႆပေႃးပဵၼ်ဝၼ်း 8 ၼေႃႈ။ မိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေးထႅင်ႈ ဢမ်ႇလီတႄႇၼႃႈႁိူၼ်းတႃယေး မၼ်းပဵၼ်လိူၼ်ၵိၵ်ႉၼေႃႈ ပႂ်ႉလိူၼ် 4 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတႄႇၼႃႈႁိူၼ်းတႃယေး မိူဝ်ႈလဵဝ်ၵေႃႈ လိူၼ်ၸဵင်လွင်ယဝ်ႉလူးၼေႃႈ ယိူၼ်ႉလႆႈၼေႃႈ လူလွမ်လုမ်းလႃး တူၺ်းဢၵျၢင်ႉတူၺ်းၸႂ်ၵၼ်ႁႂ်ႈလီလီ မၼ်းတေမႃးပဵၼ်ၽူဝ်ၶွင်ႁဝ်း မၼ်းတေမႃးပဵၼ်ပေႃႈၶွင်လုၵ်ႈႁဝ်း မၼ်းတေမႃးပဵၼ်မေးၶွင်လုၵ်ႈႁဝ်း ၸွင်ႇဢၵျၢင်ႉမၼ်းယွၵ်း ၸွင်ႇမၼ်းပႅတ်ႈလႆႈ မိူဝ်ႈမၼ်းတိုၵ်ႉပဵၼ်မၢဝ်ႇ ၸႃႉၸိူဝ်းၼႆႉၼေႃႈ။ တူၺ်းၶႃႈ ၸွင်ႇမၼ်းမေႃႁဵတ်းႁၢင်ႈသၢင်ႈပွင် ၸွင်ႇမၼ်းမေႃႁႃၵိၼ်ႁႃယမ်ႉ ဢမ်ႇၼၼ် တုၵ်ႉတုၵ်ႉယွၼ်းယွၼ်းပေႃႈမႄႈယူႇတႃႇသေႇၼႄႇ ၼၼ်ႉၼႃႇ။ ပေႃးၵူၼ်းႁဝ်းတိုၵ်ႉတုၵ်ႉယွၼ်းပေႃႈမႄႈယူႇ သမ်ႉၶႂ်ႈလႆႈမေး သမ်ႉၶႂ်ႈလႆႈၽူဝ် ယၢပ်ႇၼႃႇ ပီႈၼွင်ႉႁဝ်းၶႃႈ လီၵူဝ်ၼႃႇ ပီႈၼွင်ႉႁဝ်းၶႃႈ လီၵူဝ်ႁႅင်းလႃႈ။ တႃႇတူဝ်ၵဝ်ႇၸႃႉတေလဵင်ႉတွင်ႉ သမ်ႉပႆႇႁႃလႆႈ သမ်ႉတေၵႂႃႇႁႃထႅင်ႈၵေႃႉၼိုင်ႈမႃးယူႇၸွမ်း ႁဵတ်းႁႂ်ႈပေႃႈမႄႈလႆႈလဵင်ႉလုၵ်ႈၶူၺ်ထႅင်ႈ လႆႈလဵင်ႉလုၵ်ႈပႂ်ႉထႅင်ႈ မိူဝ်ႈလႂ်လႃႇ ၶိူဝ်းတႆးတေၶိုၼ်ႈယႂ်ႇ ပေႃးပဵၼ်ၼင်ႇၼၼ်ၼေႃႈ။ ဢမ်ႇလႆႈသဵၼ်ႈၼႄႁႅင်းၽႂ်ၶႃႈ။ ၵူၺ်းၼႃႇဝႃႈ ပေႃးႁဝ်းတူၺ်းဝႃႈ ၵဝ်မီးတိၼ်လူႉၼႆႉ ၵဝ်မီးမိုဝ်းလူႉၼႆႉ ၵိရိယႃႇတၢင်းပဵၼ်ၵူၼ်း ပိူၼ်ႈမီး 32 ယိူင်ႈ 32 ပိူင် ၵဝ်ၸေႉၸုင်ႇ ၵဝ်မေႃႁႅင်း ၵဝ်ႁဵတ်းဢၼ်ၼၼ်ႉလႃႈ ဢမ်ႇယူႇလၢႆၵိၼ်လူင် ဢမ်ႇယူႇလူင်ၵိၼ်လၢႆ ဢမ်ႇထူၺ်ႈၸႂ်ပႅတ်ႈလၢႆ ၵႂႃႇပဵၼ်ဝၼ်းဝၼ်း မေႃႁဵတ်းမႃးႁၢင်ႈသၢင်ႈပွင် ဢူဝ်ႈ တွင်ႉၵဝ်ၵေႃႉလဵဝ် ၵဝ်ၵိၼ်ဢိမ်ႇၵူႈမိူဝ်ႈၵူႈဝၼ်း တေဢဝ်ပိူၼ်ႈ ဢဝ်လုၵ်ႈယိင်းပိူၼ်ႈမႃးပဵၼ်မေး ပိူၼ်ႈလႆႈဢိုပ်းၶဝ်ႈဢိုပ်းၼမ်ႉ ဢူဝ်ႈ ၵဝ်တေမီးၽူဝ်မိူၼ်ၼင်ႇပိူၼ်ႈ ၽူဝ်တေဢမ်ႇပေႉၵိၼ်ၵဝ် ၽူဝ်တေႁဵတ်းႁၢင်ႈသၢင်ႈပွင် ၽူဝ်ဢမ်ႇမႃးတုၵ်းယွၼ်းၵႃႈလဝ်ႈၵႃႈယႃႈ ၵႃႈၵိၼ်ၵႃႈယမ်ႉတေႃႇၵဝ် ၼၼ်ႉၶႃႈယဝ်ႉ။ ၶိူဝ်းတႆးႁဝ်းၵေႃႈ တေၶိုၼ်ႈယႂ်ႇၼေႃႈ။ ၶတ်းၸႂ်ၶႃႈ ၼုမ်ႇႁၢႆးၸၢႆးယိင်း ဢမ်ႇလီၸႂ်လမ်ႁင်းပွတ်ႇၸေႇတေႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸႂ်လမ်ႁင်းၶႃႈၵေႃႈ ပွင်ႇဝႃႈ ႁဝ်းဢမ်ႇပႆႇပွင်ႇၸႂ် ၵူၺ်းၼႃႇဝႃႈ ၸေႇတၼႃႇၼၼ်ႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေၶိုၼ်ႈယႂ်ႇမၢၵ်ႈမီးၵၼ် ၵႃႈၼၼ်ႉၵူၺ်း ဢမ်ႇလႆႈတုၵ်ႉတုၵ်ႉယွၼ်းယွၼ်း တေႃႇပေႃႈတေႃႇမႄႈ မွင်ၵေႃႈဢမ်ႇပွင်ႇၸႂ်သေလႄႈ ၸွင်ႇႁၼ်ၶႃႈ ပႂ်ႉထႃႈၵိၼ်ပီႈၸေးပေႃႈမႄႈ ၶၢႆပီႈၸေးပေႃႈမႄႈၵိၼ် ၸႃႉၸိူဝ်ႉၼင်ႇၼႆၼႆႉ ပေႃႈမႄႈလႆႈမႃးတၢၼ်ႇလႂ်ၵေႃႈ ဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ။ မၼ်းၵေႃႈလူႉသုမ်းၵႂႃႇတိၵ်းတိၵ်းၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ မႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး မွင်ၵေႃႉၵိုင်ႉၵၢင်ႉလႃႈလီ ႁဵတ်းၵႂႃႇ ဢမ်ႇလႆႈတွင်ႈထၢမ် ဝၼ်းလီဝၼ်းထုၼ်း လိူၼ်မႂ်ႇလိူၼ်လွင်ႈ ၸွင်ႇႁၼ်ၶႃႈ တုၵ်ႉၶၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇၶိုၼ်ႈပႂ်ႉပိူၼ်ႈ တုၵ်ႉၶထူၼ်ႈ ႁဵတ်းလီဢမ်ႇလႆႈလီၶႃႈ။ ၶတ်းၸႂ်ထူၼ်ႈ ပိူၼ်ႈတင်းဝႃႈဢမ်ႇႁဵတ်းယူႇ ပိူၼ်ႈတင်းဝႃႈ တင်းထႃႈပႂ်ႉၵိၼ်ပီႈၸေး တင်းၽၢႆႇၽူဝ်ယူႇ ၺႃးမႃးယဝ်ႉလူး ပၢႆပေႃးၺႃးၽူဝ်ပေႉၵိၼ်ထႅင်ႈ ၸႃႉၸိူဝ်းၼႆႉ ၵေႃႈၺႃးမႃးယဝ်ႉၼႆလႄႈ ပေႃးၸိူင်ႉၼင်ႇၼၼ် ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးၼႆႉ ပိူၼ်ႈလႄႈၼေႃႈ ပီႈၼွင်ႉႁဝ်းၶႃႈ။ ၽႂ်တေႁဵတ်းၵေႃႈဢမ်ႇလႆႈႁၢမ်ႈ ၽႂ်ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ ၽႂ်ၶႂ်ႈလႆႈသုမ်းပၢၼ်သၢဝ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်း 8 ၶႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈပဵၼ်ဝၼ်းၵုင်ႇယႂ်ႇၵေႃႈယဝ်ႉ ပႅၵ်ႉသမ်ႉဝႃႈပဵၼ်ဝၼ်းသမၼယၢမ်းၵေႃႈယဝ်ႉ ပႅၵ်ႉသမ်ႉဝႃႈပဵၼ်သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ်ၵေႃႈယဝ်ႉ ဢမ်ႇပေႉလုၵ်ႈဝၼ်းၼေႃႈ ဢမ်ႇလီဢဝ်ၾႆးၸပ်းတဵၼ်းတႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉၼေႃႈ။ ၶႅၼ်းတေႃႈၵူဝ်းၵွႆႇတႆႇၵၼ် မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆးၼႃးဝၢႆး ပ ပီႈၼွင်ႉမိူင်းၼႃႉ ပုၵ်ႈၸေႃႇမႃး ပေႃႈၸေးလေး ၵူမ်ႈတၼ်းၶိုတ်းပိူၼ်ႈၼႃႇ။ ပီႈၼွင်ႉႁဝ်းၵႃႈ လႆႈၵႂႃႇပုၵ်ႈၸေႃႇၵၼ် တီႈမိူင်းငၢႆး တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇ ၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉၼေႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ ယူႇတီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်။ ပေႃးႁဝ်းလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးႁဝ်းလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဢေႃႈ ပပ်ႉပႅၵ်ႉၵတိင်ႇတႆး ပၢၼ်ၵဝ်ႇ တေဢဝ်လၢႆပပ်ႉၵေႃႈ ၵႂႃႇမၢႆတွင်းၶႄႇၵႃႈဝႆႉ တီႈသႅင်ႇၸိၼ်းၸႅင်ႇၸေႇ တီႈႁဝ်းပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၼေႃႈ တီႈဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ တီႈတၢင်းသၢမ်ၽႄ ၼႃႈႁူင်းယႃၵဝ်ႇပဵင်းလူင် သႅင်ႇၸိၼ်းၸႅင်ႇၸေႇ တီႈၼၼ်ႈၶႃႈ။ ယဝ်ႉၵေႃႈ တၢင်းမူင်ႈပွၵ်ႉ သၼ်ယွမ်သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၼၼ်ႈ မၢႆတွင်းဝႆႉလႆႈတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ပတထ သႅင်ႇၵဝ်ႇၼၼ်ႉၼေႃႈ။ ပေႃးႁဝ်းလုၵ်ႉၵွင်းလူမ်းမႃး ပူၼ်ႉႁူင်းယႃမႃးၵေႃႈ တေယူႇၽၢႆႇသၢႆႉမိုဝ်း ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းၸၼေႇဝၼ်းသဝ် တေလႆႈထွမ်ႇၵႂၢမ်းတႆးပၢၼ်ၵဝ်ႇၸွမ်းၵၼ်ၼႆလႄႈ မိူဝ်ႈၼႆႉၵေႃႈ လွမ်မူၼ်ႈတူၼ်ၸႂ်ပၼ် တီႈငဝ်းၶဝ်ႈမႃး မိူဝ်ႈဢွၼ်တၢင်း ၵေႃႈပဵၼ်ၵႂၢမ်းတရေႃးမၢၵ်ႇပၢဝ်ႉ။ မိူဝ်ႈလဵဝ်ၼႆႉၵေႃႈ ယွၼ်းၵႂၢမ်းတရေႃးမၢၵ်ႇပၢဝ်ႉ ထႅင်ႈပုၵ်ႈၼိုင်ႈ ပေႃႈၸေးလေးလႆႈၶႃႈ။ တေဢဝ်မႄႈမေႃမူးလေး တၢင်းမႄႈႁွင်ႈသွၼ်ၶႃႈ လွမ်မူၼ်ႈတူၼ်ၸႂ်ပၼ်ထႅင်ႈ ၵွပ်ႈပိူဝ်ႈဝႃႈ ႁဝ်းၶႃႈ ၽူႈယႂ်ႇၵူၼ်းလူင်လႄႈ ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉပွင်ၸႅင်ႈလႅင်းလီၵၼ်ၼႆၵေႃႈ ၼွင်တႃႉမႆႈၸႂ်ၸွမ်း လုၵ်ႈလၢၼ်ပီႈၼွင်ႉတႆး ၽွင်းယၢမ်းပၢင်ပွႆး ပိၼ်ႇလၢႆႈလႅၵ်ႈလၢႆႈ ပီသႃႇသၼႃႇ ၵူၼ်းဢိပ်းၵူၼ်းၵိုၼ်းၼႆလႄႈ ၵူဝ်ဝႃႈ လုၵ်ႈလၢၼ်ပီႈၼွင်ႉတႆး လႆႈၵႂႃႇၵႂၢင်ၵႂႃႇမဝ်း ၵႂႃႇယွင်ႇၵႂႃႇဝႃႈ ၼႂ်းၵႄႈၵၢင်ၵူၼ်းတင်းၼမ်သေလႄႈ ၵုမ်ႇလူၺ်ႈ ၵႂၢင်မဝ်းယူႇၼႂ်းသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃႈ ယႃႈၽိူၵ်ႇယႃႈလမ်ၵၼ်ၼႆလႄႈ မၼ်းတေႁဵတ်းႁႂ်ႈ ၸိူဝ်ႉၶိူဝ်းပီႈၼွင်ႉတႆး လႆႈမွႆႈမွတ်ႇဝၢႆးႁၢႆ ယုပ်ႈယွမ်းၵႂႃႇ ဝၼ်းတႃႇမိူဝ်းၼႃႈၼႆလႄႈ လွမ်မူၼ်ႈတူၼ်ၸႂ်ပၼ်ယဝ်ႉၼႆၵေႃႈ ၶႅၼ်းတေႃႈဢဝ်မႃးပဵၼ် ၶေႃႈဢေႃးဝႃႇတ ပဵၼ်ၵႂၢမ်းလီၵႂၢမ်းၵျႃႉ တေႃႇတူဝ်ၽႂ်ၸႂ်မၼ်းသေၵမ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈ ၼႂ်းၵမ်းၼႆႉၵေႃႈ ပဵၼ်လွင်ႈၶိူဝ်းယႃႈသဵပ်ႇတိတ်း ၼင်ႇၵဝ်ႇၶႃႈၼႃႇ။ တႄႇဝႃႈ ၼမ်ႉၵႂၢမ်းဢမ်ႇမိူၼ်ၵၼ်ယဝ်ႉလႄႈၼႆ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶဝ် တေလႆႈယိၼ်းၸွတ်ႇယိၼ်းၸေး ႁႂ်ႈလႆႈႁူႉ တၢၼ်းၵႂၢမ်း မၼ်းဝိူၼ်ႇၸိူင်ႉႁိုဝ်ၼၼ်ႉ ပီႈၼွင်ႉၼွင်ႉပီႈႁဝ်းၶဝ် ၶႅၼ်းဢဝ်ႁူဝ်ငိုၼ်းႁူဝ်ၶမ်းထွမ်ႇယဝ်ႉလႄႈ သင်ဝႃႈမၼ်းၽိတ်းမၼ်းပိူင်ႈ မၼ်းႁိုင်မၼ်းၵိူင်းၵႂႃႇၼႆၵေႃႈ ၶႅၼ်းဢဝ် ပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႈပၼ် မုၵ်ႉၸုမ်းႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်းလီၶႃႈ။ ၸွင်ႇဝႃႈ သတိၼႃႇလူႇ သွင်ႁူတေႃႇႁဝ်းၸေးၸေး မဵဝ်းဢၼ်ပဵၼ်ၽေးၼႆႉ ယႃႇဝႆႉၸပ်းဝၢင်းၸပ်းတူဝ် ၸဵမ်ဢၼ်လွင်ႈၵႃႉလွင်ႈၵိၼ်ၼႃႇ လွင်ႈၶၢႆၼႆႉ လႆႈဝႆႉသတိတႃႇသေႇ ယႃႇတေလၢတ်ႈၶိူဝ်းပိူၼ်ႈ ဢမ်ႇၵဵဝ်ႇဢမ်ႇလူဝ်ႇ မဵဝ်းၼၼ်ႉႁဝ်းၵူဝ် ၸိူဝ်းၸႃႉဢၼ်ယႃႈလမ် ယႃႈမႃႉ ယႃႈဢီး ယႃႈသီး ဢိူၼ်ႈသႅင်ၸဝ်ႈလႅင် ယႃႇတပ်ႉၸွႆႈပၼ်။ ယႃႇၵိၼ် ယႃႇၶၢႆ ယႃႇလူတ်ႇ ယႃႇၵူဝ် ဢၼ်ပိူၼ်ႈတူတ်ႇပႅတ်ႈႁိူၼ်းပႅတ်ႈယေး ပႅတ်ႈၸေးၵႂၢမ်းၵႅၼ်ႇၽၢၼ် ယွၼ်းၸွမ်းမၼ်း ဝၼ်းၶမ်ႈၶိုၼ်း ႁႂ်ႈသၢင်ႈၶႅင် ယႃႇထၢင်ႇတေသမ်ႉမီးၼိုင်ႈၶႅၼ်းၵွႆဢဝ်ၼေႃႈ။ ႁႂ်ႈဝႄႈၸဵမ်ဢၼ်ၵၼ်ၶျႃး ပႃးၸဵမ်မၼ်းၼူၺ်ႇဢိၼ်း လူဝ်ႇလႆႈဢွၼ်ၵၼ်တွင်းဢိၼ်းတႃႉ ဢမ်ႇဝႃႈၵူၼ်းဝဵင်းလႄႈၵူၼ်းလွႆ ၵွႆၵူႈလႆႈၵွႆၸိူဝ်ႉၵွႆၸၢတ်ႈ မဵဝ်းၼႂ်းမၼ်းၵႅၼ်ႇၵွႆၽိတ်း။ ၸွင်ႇဝႃႈ ယႃႇၵိၼ်ယႃႇၶၢႆ ယႃႇသူႇၵူၼ်းမူႇထုင်ႉလႂ်ၵေႃႈဢမ်ႇဝႃႈ ၸဝ်ႈလႄႈၶႃႈတင်းသဵင်ႈ ဢိူဝ်ႈၼေႃႈ မေႃမၼ်းၵႅၼ်ႇမေႃၸၢင်ႈၸွႆႈတိတ်း ၽိတ်းယဝ်ႉ ၽိတ်းယဝ်ႉ ပေႃးဝႃႈႁဝ်းမၵ်ႉႁဝ်းသူႇႁဝ်းၵႃႉၶၢႆၼႆၼေႃႈ ၼိုင်ႈၽိတ်းၼႃႇလူင်ၼႆၼေႃႈ။ မိူဝ်ႈမီးငိုၼ်းမီးၶမ်းတႄႉၼေႃႈ သတၢင်ႇႁဝ်းဢၢင်ႈပေႃးႁူမ်ႇ ပဵၼ်ပေႃႈလဵင်ႉမႄႈလဵင်ႉပိူၼ်ႈ တၢင်းဝၢၼ်ႈတၢင်းမိူင်း။ ပေႃးဢၼ်ၸဝ်ႈၼႃႈတီႈၶဝ်ႁူႉၵႂႃႇယူႇဢမ်ႇသႃႇ ဢဝ်မတ်ႉတိၼ်မတ်ႉမိုဝ်း တူင်ႉၶိုဝ်းၵွမ်ႈလႆႈ လႆႈၼင်ႈဢၢႆ တူင်ႉၶၼ်ယမ်ၼမ်ႉတႃဢိူင်ႇ မိူင်းတီႈလႂ်ၵေႃႈလႆႈ ၵေႃႉယိင်းၵေႃႉၸၢႆး ယႃႇဢဝ်ၶဝ်ႈႁဵတ်းၼႃႈၵၢၼ်တၢၼ်ႇၼေႃႈ။ ယႃႇပေၸႂ်လွမ်ပၼ်ၵီႈ ယႃႇပေၸႂ်မီးၸွမ်းမၼ်း ႁဵတ်းသေယူႇယူႇတၼ်းတၼ်း ၼႆဢိူဝ်ႈၼေႃႈ လွတ်ႈတၢင်းၽၢၼ် ၵၢၼ်ယႃႇလၢပ်ႇယႃႇမႃးယႃႇဢီးၼႆႉ ၵူဝ်လႆႈတိုဝ်ႉၵူၺ်းၼႃႇလဵၵ်ႉ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ပိုၼ်ၽႄႈဢဝ်လွင်ႈ ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ၸိူဝ်းၸမ်ပလႆႇသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈၼေႃႈ။ တဵၼ်းၼင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးတႆႈပေႃႈၸေးလေး ႁဝ်းၶႃႈၵူမ်ႈၵွမ်ႈၼွမ်းဝႆႈ ဝႆႈၵူႈပီပီၶႃႈ ဝႆႈၽြႃးၶၢမ်ႈပီ ပုၵ်ႉၸေႃႇတႆႈတဵၼ်းၼင်ႇၽိူၵ်ႇဢၢင်ႇၶၢဝ် ႁိုဝ်ႁိုင်ပိူင်သႂ်မႃးၶႃႈ။ ႁဝ်းတၢၼ်ႇလီသုမ်းလႆႈသုမ်းၶႃႈ ႁဝ်းတၢၼ်ႇလီၺၢမ်ႇလႆႈၺၢမ်ႇပေႃႈၸေးလေး ၸူမ်းၸွမ်းဢေႃႈ။ ၵွပ်ႈပိူဝ်ႈယုမ်ႇယမ်တႄႉ ၼပ်ႉယမ်တႄႉလူး ပၢႆပေႃးပိူၼ်ႈတေၵႂႃႇ မၢႆတွင်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇဝႆႉ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ ယူႇတီႈၼၼ်ႈတီႈလဵဝ်ၶႃႈ တၢင်းလၢၼ်ႉသွင် တၢင်းလၢၼ်ႉသွင်ပုၼ်ႉၼေႃႈ။ မိူဝ်ႈတၢင်းတီႈၼၼ်ႈတီႈၼႆႈ မီးလႃးလႃး ႁူၺ်ႈၶႆႉသၼ်ၵွင် ၵေႃႈတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႈဝၢၼ်ႈလူင်ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽေမီးၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၼေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇၵူၼ်း ဝၼ်းၸၼေႇဝၼ်းသဝ်ၶႃႈ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်း ပွၵ်ႈတေႃႇႁူးၵၢင်ၶိုၼ်း သိုဝ်ႉဝၼ်းပွၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉပွၵ်ႈတေႃႇႁူးၵၢင်ၶိုၼ်း။ ၵႂၢမ်းတႆးႁဝ်းဝႃႈ ယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၼၼ်ႉၼႃႇ ယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်းၼၼ်ႉၼႃႇ ပႅတ်ႇ ဝၼ်းတီႈ 8 ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်ၵႂႃႇသိုဝ်ႉဝၼ်းၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်း သွၵ်ႉၵျႃႇ ပေႃးႁဝ်းၶႃႈပဵၼ်ၵူၼ်းဝၼ်း ၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵၢၼ်ႁဵတ်းႁၢင်ႈႁဵတ်းၽၢင်ၼႄႇ သီလူတ်ႉလႃးၵႃးၶီႇႁဝ်းၼႄႇ ထူင်ပႅၵ်ႉတိုၵ်းပႅၵ်ႉႁဝ်းၶႃႈၼႄႇ ၸႃႉၸိူဝ်းၼႆႉၼေႃႈ သီႁိူၼ်းသီယေးႁဝ်း ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၶႃႈ ပေႃးပဵၼ်ၵူၼ်းဝၼ်းၸၼေႇဝၼ်းသဝ်ၼေႃႈ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီမူၼ်ထဝ်ႈမူၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းထူင်ပႅၵ်ႉတိုၵ်းပႅၵ်ႉ ၼႂ်းထူင်ၼႂ်းထွင် တီႈႁွမ်ပွင်ပီႇၸေး ငိုၼ်းၶမ်းၼမ်လိူင်ႇလႆႈ ၵူၼ်းၸၼေႇလႄႇၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈ သီသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးလွင်ႈမဵတ်ႉတႃႇတြႃးယူႇလူၺ်ႈၵၼ်ၵေႃႈ လႄႇၵၼ်ၸႂ်ႉသုင်းသွင်ႇ သီလႅင် သီၶွင်ႇ သီၶမ်း ယဝ်ႉၵေႃႈသီလိူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆး ယဝ်ႉၵေႃႈတေမႃးၺႃး သႅင်ႇၼမ်ႉမၼ်း PTC ၶဵဝ်ၶဵဝ် ပူၼ်ႉသႅင်ႇတီႈၼၼ်ႈမႃး ယူႇၽၢႆႇလဵဝ်ၵၼ်ၼၼ်ႉၶႃႈ တေမီးႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉၼေႃႈ ၸိုဝ်ႈဝႃႈသႅင်ႇ လဵၼ်ႇႁႃႈၸၵ်းသၢၼ်ၶႃႈ။ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပေႇၶၢႆၵူၺ်ၼႃႇ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ပုၵ်ႉၸေႃႇလႆႈတီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ။ ပုၵ်ႈၸွတ်ႇတီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ။ မိူဝ်ႈၽုၵ်ႈၵႂႃႇပုၵ်ႈၸေႃႇၵေႃႈ ၽႂ်းဢိတ်းၼိုင်ႈၼေႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ။ ပီႈၼွင်ႉၵူၼ်းတႆး ၵူၼ်းထႆး ၵူၼ်းယူၼ်း ပီႈၼွင်ႉပလွင် ပဢူဝ်း ပီႈၼွင်ႉၶႄႇ ၶၢင် ယၢင်း တႆး ပိူၼ်ႈပုၵ်ႈၸေႃႇတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ၵႂႃႇတဵမ်ၸဝ်ႉၼေႃႈ ပေႃႈလဵင်ႉၶႃႈ။ တၢင်းလွႆၸၢင်ႉၼေႃႈ ၵႂႃႇပုၵ်ႈၸေႃႇၵၼ်တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ သႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ်ၵေႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼႂ်းဝၼ်းလိုၼ်းသုတ်းၶွင်လိူၼ်ႁူၺ်ႇတီႈ 12 လႄႈ ဝၼ်းလိုၼ်းသုတ်းၶွင်ပီသႃႇသၼႃႇ 2566 ဝႃႇၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းပႃး ဝၼ်းမိူဝ်ႈၽုၵ်ႈ ၵူၺ်းၼႃႇ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၸဵင်ႇလွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီၼၼ်ႉ ၶိတ်ႉတူၵ်းယူႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ငိူင်ႉဝႄႈၼေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းလႃးလႃး မိူဝ်ႈၽုၵ်ႈၼႃႇ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၸၢင်ႉၶႃႈဢေႃႈ။ ဢမ်ႇလီတေၸႃႉ သိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈ။ သိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈၵေႃႈ ငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈ ၶႅမ်ႉလီၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉဢေႃႈ။ တၢင်းႁိုင် ပိုင်ႈသႂ်ႇၽႃႉတီႈသႅင် ၶိတ်ႉတူၵ်းသႂ်ႇၼၢင်းပၢတ်ႈသွင် ၼၢင်းပၢတ်ႈၵူပ်ႉၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ်လႄႈ ၸွင်ႇတွမ်ထၢမ်ဢဝ်ငိုၼ်းၶမ်း တီႈႁဝ်းယၢမ်ႈပွႆႇၵူႈပွႆႇႁိမ်ၵႂႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မေႃဢုပ်ႇဢူဝ်း မေႃတိူင်ႇပၢင်ႇၵၼ် ၽူႈၵူႈၽူႈႁိမ် ၵေႃႈတေမီးဢမျၢတ်ႈၼမ်ႉတွၼ်း ၽူႈပွႆႇၵူႈပွႆႇႁိမ် ၸွႆႈထႅမ်ၵေႃႈ တေပဵၼ်ၽွၼ်းလီတေႃႇၵၼ်။ ဢမ်ႇလႆႈဢဝ်ငိုၼ်းၶမ်းပိတ်ႉၸေး ၶိုၼ်ႈမႃး မေႃးမေးၵၼ် ၶိုၼ်ႈမႃး မၢပ်ႇမႂ် ၶိုၼ်ႈမႃး ထၢမ်ႁႅမ်ထၢမ်ငႅၼ်းတေႃႇၵၼ် ၼၼ်ႉၼႃႇ။ ၺႃးဝၼ်းထလိတ်ႉထေႃးယၢမ်း ပဵၼ်ပုၼ်ႈၽွၼ်းလီလွင်ႈၼႆႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးၶႃႈဢေႃႈ။ ပေႃးလွင်ႈၽုၵ်ႇသွမ်ႈတႄႉ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင် ဢႃႇလူး ၽၵ်းမီႈၽၵ်းႁေႃ လႆႈလီၼႃႇၶႃႈ။ ပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်ႈ လႆႈလီဢေႃႈ မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်း တႃႇတီႈတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈ ပေႃးၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်း တဵင်ႈ 12 ၼႆႉ ပေႃးပဵၼ်ဝၢႆးဝၼ်းၵႂႃႇၵေႃႈ 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ၶိင်ႇတီႈတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ပၢႆပေႃး ဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းသုတ်းသဵင်ႈ ပီသႃႇသၼႃႇ သုတ်းသဵင်ႈပီဢင်းၵိတ်ႉ ပီႈၼွင်ႉႁဝ်းၶႃႈ သုတ်းသဵင်ႈလိူၼ်ႁူၺ်ႇတီႈ 12 ၶွင်ပီႈၼွင်ႉထႆးလႄႈဢင်းၵိတ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီသႃႇသၼႃႇ တေလႅၵ်ႈလၢႆႈ ဝၼ်းမိူဝ်ႈၽုၵ်ႈယဝ်ႉၼေႃႈ။ တႃႇပုၼ်ႈပုၼ်ႈၽွၼ်းႁဝ်းၶႃႈ တေတႆႈတီႈၼင်ႈၽိူၵ်ႇဢၢင်ႇၶၢဝ်ၵၼ်ၵေႃႈ ၵၢင်ၶမ်ႈ ၵၢင်ၶိုၼ်း 9 မူင်း 9 မိၼိတ်ႉ 10 မူင်း 9 မိၼိတ်ႉ 11 မူင်း 9 မိၼိတ်ႉ တေဢဝ်ၾႆးၸပ်းတဵၼ်းတႆႈ။ တဵၼ်းတေသုတ်းတေသဵင်ႈလၢႆမူင်း ပဵၼ်သင်ၶႃႈ။ ႁဝ်းလွတ်ႈပလိၵ်ႈလူင်တင်း 11 သုၵ်ႈလႆႈ ၶႅမ်ႉၼႃႇၶႃႈ။ လွတ်ႈလႆႈ လွတ်ႈလႆႈပုၵ်ႈ ဢိတိပိသေႃး ပုၵ်ႈလႂ်ပုၵ်ႈၼိုင်ႈ လႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ၼႂ်းပလိၵ်ႈလူင်တင်း 11 သုၵ်ႈၵေႃႈယဝ်ႉ ႁဝ်းလွတ်ႈဢမ်ႇလႆႈ ၵျၢၵ်ႈဢမ်ႇလႆႈ ၵူၺ်းၼႃႇ ႁေႃးထမ်ႇမသၵ်ႉၵျႃႇလႆႈၵေႃႈ ၶႅမ်ႉလီၼႃႇၶႃႈ။ ႁေႃးထမ်ႇမသၵ်ႉၵျႃႇၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တေဝႆႈၽြႃး ၼင်ႈၵမ်ႇမထၢၼ်း တေႃႇပေႃးၶိုၼ်ႈပီမႂ်ႇ ဢၼုမေႃးတၼႃႇ သႃႇထုၸွမ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃးၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃး ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃး ၼႃးၵဵတ်ႉၵႃး။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉဢေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃးၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၶႃႈ။ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇတီႈၼၼ်ႈၼေႃႈ။ တီႈႁိူၼ်းသီသဝႆၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ဢၼ်မီးၽႃႇသႃႇတႆးလႄႈ ၽႃႇသႃႇထႆး ယူႇၼႂ်းပပ်ႉလဵဝ်ၵၼ် တေဢဝ်လၢႆပပ်ႉၵေႃႈ ၵႂႃႇၽိတ်ႈမွၵ်ႇလၢတ်ႈတီႈပေႃႈသီသဝႆၼၼ်ႉ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပီႈၼွင်ႉတၢင်းလမ်းပုၼ်း ပီႈၼွင်ႉဝဵင်းပႃႇပဝ်ႇ တေလဵင်ႉၸဝ်ႈတီႈမိူဝ်းၽုၵ်ႈၸွင်ႇလႆႈ လႆႈလီဢေႃႈ ပီႈၼွင်ႉႁဝ်းၶႃႈ။ ဝၼ်းထီႉ 31 ဝၼ်းထီႉ 1 ၶႅမ်ႉလီၼႃႇ ၵူၺ်းၼႃႇ ၵမ်ႈၼမ်ၼမ် တေၵႂႃႇလဵင်ႉၵၼ် ဝၼ်းထီႉ 1 ဝၼ်းထီႉ 2 ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၵၢင်ၼႂ်တဵမ်ၸဝ်ႉ ဢွၼ်တၢင်း 9 မူင်းၵၢင်ၼႂ်ၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ၶွင်လိပ်းၶွင်ၶဵဝ် လႆႈလီၶႃႈ။ ႁဝ်းယူႇၼွၵ်ႈဝႃႇၼေႃႈ ဢမ်ႇၸႂ်ႈၼႂ်းဝႃႇ လဵင်ႉၶွင်လိပ်းၶွင်ၶဵဝ်လႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈရူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃးၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇပိၵ်ႉပေႃႈၸေးလေး ဢမ်ႇပိၵ်ႉၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇလႆႈ မႃးတႆႈၵၢင်ၶမ်ႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၼႆႉပိူၼ်ႈတေၵႂႃႇဢဝ်ၵမ်း 10 ၸုမ်ႇၶႃႈၼေႃႈ။ မိူဝ်ႈၽုၵ်ႈ တေတႆႈၼိုင်ႈၸုမ်ႇၶႃႈ။ ယဝ်ႉ ဝၼ်းတၼင်းလႃႇ ဝၼ်းၸၼ် တီႈၼိုင်ႈ တႆႈႁူမ်ၸူမ်းႁပ်ႉတွၼ်ႈ ပီသႃႇသၼႃႇမႂ်ႇ တေတႆႈထႅင်ႈၼိုင်ႈၸုမ်ႇၶႃႈ။ ဝၼ်းတီႈ 1 ၼၼ်ႉ တႆႈၵၢင်ၼႂ်လႆႈ ၵၢင်ၶမ်ႈလီ ပီႈၼွင်ႉႁဝ်းၶႃႈၼေႃႈ လႆႈသွင်ၶိင်ႇၶႃႈ။ ၵူၺ်းၼႃႇ ဝၼ်းမိူဝ်ႈၽုၵ်ႈၼႆႉ ၶတ်းၸႂ်တႆႈၵၼ်ၵၢင်ၶမ်ႈ 9 မူင်း 9 မိၼိတ်ႉ 10 မူင်း 9 မိၼိတ်ႉ 11 မူင်း 9 မိၼိတ်ႉ ၵၢင်ၶိုၼ်းၼေႃႈ။ ၵူဝ်းၵႂၢႆႇၽႆးၸပ်းတဵၼ်း တႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မီးယဝ်ႉၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းတႆးၵေႃႈ တႆႈၽွမ်ႉၽဵင်ႇၵၼ် မိူဝ်ႈၽုၵ်ႈလႄႈမိူဝ်ႈႁိုဝ်း 2 ဝၼ်းၼႆႉ ၶႅမ်ႉလီၼႃႇၼေႃႈ။ ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ပီႈၼွင်ႉလွႆလႅမ် ပၢင်လူင် ပီႈၼွင်ႉတွင်ႇၵျီး လၢင်းၶိူဝ်း မိူင်းၼၢႆး ပုၵ်ႈၸေႃႇတီႈလၢင်းၶိူဝ်း ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်းၵေႃႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေး ႁႂ်ႈလႆႈပုၵ်ႈၸေႃႇၵူဝ်းၵွႆႇ တႆႈၵျၢင်ႉလီၵမ်လီၸွမ်းၵၼ်သေလႄႈ ႁႂ်ႈၶိုၼ်ႈယႂ်ႇမၢၵ်ႈမီးလီသေဢွၼ်တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းထိုၵ်းသေလႄႈ ႁႂ်ႈပိူၼ်ႈလႆႈဢၢပ်ႇ ႁႂ်ႈပိူၼ်ႈလႆႈၵၢပ်ႈဢၢပ်ႇပၼ် ၵႅဝ်ႈပၼ်သႅင်ပၼ် ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈႁူပ်ႉထူပ်းထိုၵ်းၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ။